သုင်ၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇၶႃႈၼေႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶိုၼ်းမႃးႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ တီႈၼႂ်းဢႅပ်ႉ AVEE ၼႆႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉၼႆႉၵေႃႈ ၶႃႈတေမႃးႁဵတ်းၼႄ မိူၼ်ၶလိပ်ႉဢၼ်ပူၼ်ႉ ဢၼ်ပူၼ်ႉမႃးဝႆႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ႁဝ်းၶႃႈတေမႃးလၢႆႈလၢႆးႁဵတ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ ဢၼ်ၼႆႉၵေႃႈ လၢတ်ႈၼႄလၢႆးႁဵတ်းမၼ်းၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၼႆၶႃႈၼေႃႈ ၼႆၶႃႈ ၵမ်းၼႆႉ ၼႆၶႃႈၼေႃႈ။ ၼႆၶႃႈ ၶွင်ႉၼႆႉတေပဵၼ်ၶွင်ႉၼမ်ႇပၢတ်ႉ 4 ၼႆၶႃႈၼေႃႈ။ တေပဵၼ်ၶွင်ႉၼႆၶႃႈၼေႃႈ။ တေပဵၼ်ၶွင်ႉၼမ်ႇပၢတ်ႉ 4 ၼႆၶႃႈ။ ၼႆၶႃႈ တေမႃးၼႄမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈၶဝ်ႈမႃးတီႈၵၢမ်ႇတႅမ်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၶဝ်ႈမႃးတီႈၼႆႈၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတီႈၼႆႈၶႃႈ လၢႆးၶႅပ်းႁၢင်ႈမၼ်းၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ႁဝ်းၶႃႈ ၼႆႉၶႃႈၼေႃႈ ႁဝ်းၶႃႈတေလႆႈၸိူင်ႉၼႆၼႆၶႃႈ။ ဢၼ်ၶိတ်ႇၼႆႉ ႁဝ်းၶႃႈမႃးၼဵၵ်းပႅတ်ႈႁေ ႁဝ်းၶႃႈၶိုၼ်းသႂ်ႇဢၼ်တၢင်းၼိူဝ်ၶႃႈၼေႃႈ။ သႂ်ႇသွင်ဢၼ်ၼႆႉၶႃႈ ၼႆႉၶႃႈၼေႃႈ ႁႂ်ႈမၼ်းတဵမ်ၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶႃႈတေၶိုၼ်းလၢႆႈဢၼ်ၶႅပ်းႁၢင်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ ၶႅပ်းႁၢင်ႈမၼ်း ၶႃႈတေဢဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ မိူၼ်ၼင်ႇဢၼ်ၼႆႉ ႁဝ်းၶႃႈၵေႃႈၶိုၼ်းမႃး ယူႇဝႆႉၵေႃႈ ၶဝ်ႈမႃးတီႈဢၼ်ၼႆႉၶႃႈၼေႃႈ။ ၸၼ်ၶိုၼ်ႈမႃးတၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈၸၼ်ၶိုၼ်ႈမႃးထႅင်ႈၶႃႈ ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ၼႆၶႃႈၼေႃႈ မၼ်းတေပဵၼ် တေလႆႈၸိူင်ႉၼႆၼႆၶႃႈၼေႃႈ။ တေလႆႈၶိုၼ်ႈမႃးၼႆၶႃႈ။ တေလႆႈမႃးၼႆၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈႁဝ်းၶၢႆႉၼႆၶႃႈၼေႃႈ။ ၶႃႈတေၶၢႆႉဢၼ်ၼိူဝ်တၢင်း ပေႃးဝႃႈႁဝ်းၶၢႆႉၼႆၵေႃႈ ႁဝ်းၶႃႈမႃးတီႈတၢင်းၼႆႉၶႃႈ တီႈဢၼ်ၼိူဝ်ၼႆႉတၢင်း ပေႃးယဝ်ႉၵေႃႈ ၸၼ်မႃးတၢင်းၼႆႉၶႃႈၼေႃႈ။ ႁဝ်းၶႃႈတေၸၼ်မႃးယူႇမွၵ်ႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈၸၼ်မႃးယူႇမွၵ်ႈၼႆႉယဝ်ႉၵေႃႈ ႁဝ်းၵေႃႈၶိုၼ်းၶၢႆႉထႅင်ႈဢၼ်တၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈႁဝ်းၵေႃႈ ၼႆၶႃႈ ယဝ်ႉၵေႃႈ ၶိုၼ်ႈမႃးတီႈထႅဝ်ၼႂ်းၵၢင်ၶႃႈၼေႃႈ။ မႃးတီႈထႅဝ်တၢင်းၼိူဝ်ၶႃႈၼေႃႈ၊ ထႅဝ်တၢင်းၼိူဝ် ယဝ်ႉၵေႃႈ ယဝ်ႉၵေႃႈ မႃးပိဝ်မၼ်းပဵၼ် 180 ၼႆၶႃႈၼေႃႈ၊ မႃးၶၢႆႉတီႈတူဝ်ၼႆႉၶႃႈ၊ ထႅဝ်တီႈဢၼ်ၼႆႉၶႃႈၼေႃႈ၊ ႁႂ်ႈမၼ်းပဵၼ် 180 ၼႆၶႃႈ။ ယဝ်ႉၵေႃႈ ၶႃႈမႃးၸၼ်လူင်းတူၺ်းၶႃႈ။ ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁႂ်ႈမၼ်းယႂ်ႇလဵၵ်ႉၼႆၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ၊ ၶဝ်ႈမႃးတီႈၼႆႈၶႃႈ။ ပေႃးၶဝ်ႈမႃးတီႈၼႆႈယဝ်ႉၵေႃႈ ႁဝ်းၵေႃႈမႃးတီႈၼႆႈၶႃႈၼေႃႈ၊ တီႈ 64 ၼႆႉၶႃႈ၊ ႁဝ်းၶႃႈၶၢႆႉလူင်းထႅင်ႈၶႃႈၼေႃႈ။ ၼႆႉၶႃႈ။ တီႈထႅဝ်ၼႂ်းၵၢင်ဢႃႈ။ ယဝ်ႉၵေႃႈ မႃးၶိုၼ်ႈပဵၼ် 40 ၵေႃႈလႆႈၶႃႈၼေႃႈ။ ႁဝ်းၶႃႈမႃးၶိုၼ်ႈပဵၼ် ႁႂ်ႈမၼ်းပဵၼ်တူဝ် 4 ၶႃႈၼေႃႈ။ ၵေႃႈယဝ်ႉၵေႃႈ ထႅဝ်တၢင်းတႂ်ႈၶႃႈ။ မိူဝ်ႈၵႆႈၼႆႉ ပဵၼ်ထႅဝ်ၼႂ်းၵၢင်။ ၵေႃႈမႃး ႁဝ်းၶႃႈမႃးတီႈထႅဝ်တၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးၶၢတ်ႈပဵၼ် 1 ၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈ မႃးတီႈဢၼ်ဝႃႈ 6 ၼႆႉၶႃႈၼေႃႈ။ ႁဝ်းၶႃႈမႃးၶၢတ်ႈပဵၼ် 10 11 ၼႆႉၼေႃႈ။ ႁဝ်းၶႃႈတေၶၢတ်ႈပဵၼ် 11။ ၼႆႉၶႃႈၼေႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ လႆႈႁဵတ်းၼွင်ႉဢၼ်သွင်ဢၼ်ၼႆႉၶႃႈၼေႃႈ။ ၶႃႈတေမႃးႁဵတ်းတီႈၼႂ်းၶွင်ႇၼမ်ႇပႃႇ 4 ၼႆႉၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ဝႆႉၵေႃႉၶဝ်ၵူႈၵေႃႉၼႆႉၶႃႈၼေႃႈ။ ဢၼ်ၶဝ်ႈတူၺ်းၶလိပ်ႉၼႆႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဝႆႉၵေႃႉၶဝ် ၸိူၵ်ႈထုၵ်ႇၸႂ်မႅၼ်ႈၸႂ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၼႆႉၶႃႈၼေႃႈ။ ၼင်ႇႁိုဝ်တေမီးႁႅင်းၸႂ် သိုပ်ႇႁဵတ်းၶလိပ်ႉတၢင်းၼႃႈထႅင်ႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ တေပဵၼ်ၸိူင်ႉႁိုဝ်ၼႆ ၶလိပ်ႉတၢင်းၼႃႈၼႆႉ ဝႆႉၵေႃႉၶဝ်မႃးပႂ်ႉတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁူဝ်ၼႆႉၵေႃႈ ၶႃႈတေယွၼ်းပေႃးၵႃႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၸင်ႇၵွႆႈၶိုၼ်းထူပ်းၵၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ပေႃးၶလိပ်ႉတေမႃး တွၼ်ႈတႃႇၶလိပ်ႉၼႆႉၵေႃႈ တေယွၼ်းပေႃးၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။